မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ တၢင်းႁႅင်းမၼ်းၼႆႉတႄႉၵေႃႈ 7.0 လူးၵွၼ်ႇၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ မိူဝ်ႈလဵဝ်ၼႆႉ တၢင်းၾၢႆႇၸပၢၼ်ႇ လႄႈတင်းထႆႇဝၢၼ်ႇၵေႃႈ မီးလွင်ႈမႆႈဢူၵ်းမႆႈၸႂ်ၼႆၶႃႈဢေႃႈ။ ဝၢႆးလင်သေ ထုၵ်ႇၺႃးၶႄႇလွၵ်ႇငိုတ်ႈ လၢႆပွၵ်ႈလၢႆၵမ်း။ ၵူၺ်းၵႃႈဝႃႈ တၢင်းၾၢႆႇလူင်ပွင်ၸိုင်ႈဢမေႇရိၵၢၼ်ႇၵေႃႈ ယင်းတိုၵ်ႉယဵၼ်သီႇသီႇယူႇ ဝႃႈႁဵတ်းၸိူင်ႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈၽေးၽႅၼ်ႇလိၼ်ဝႆ ဢွၼ်တၢင်းၼႆၶႃႈ။ ၽႅၼ်ႇလိၼ်ဝႆပွၵ်ႈၵမ်းၼႆႉၵေႃႈ တေလႆႈဝႃႈ ႁၢဝ်ႈႁႅင်းဝႆႉၼင်ႇၵဝ်ႇၶႃႈၼႃႇ။ တၢင်းႁႅင်းမၼ်းၼႆႉ 7.0 လူးၵွၼ်ႇၼႆၶႃႈဢေႃႈ။ မိူဝ်ႈၼႆႉၵမ်းလဵဝ်ၼႃႇ ဝၼ်းထီႉ 8 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ ႁၢဝ်ႈႁႅင်း 7.0 ႁႅင်းသၼ်ႇဝႆမၼ်းၼႆႉတႄႉၵေႃႈ ယွၼ်ႈထိုင်တၢင်းပွတ်းတွၼ်ႈ ဢလႃးသၵႃႇ ၶႅၼ်ႇၼႃႇတႃႇ လႄႈၸိူဝ်းၼႆႉၶႃႈ။ ႁူမ်ႈပႃးထိုင် ယွၼ်ႈသၼ်ႇဝႆၵႂႃႇထိုင် ယူႇၶွၼ်း ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်မိူဝ်ႈလဵဝ်ၼႆႉ ပိူၼ်ႈၵေႃႈမႆႈၸႂ်ဝႃႈ ၵူဝ်မၼ်းပဵၼ်သူႇၼႃႇမီႇ ၸိူင်ႉၼႆၼၼ်ႉၼႃႇ။ ၵူၺ်းၵႃႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ဢမ်ႇမီးလႆႈဢွၵ်ႇမႃးၾၢင်ႉတိူၼ် ၼႂ်းတွၼ်ႈၼႆႉၼင်ႇၵဝ်ႇ ႁဵတ်းၸိူင်ႉၼႆၶႃႈ။ ၽႅၼ်ႇလိၼ်ၼႆႉတႄႉ မၼ်းဝႆၵႂႃႇၼႆႉ မိူဝ်ႈဝၼ်းသဝ်တီႈပူၼ်ႉမႃး ၸွမ်းၼင်ႇၶၢဝ်းယၢမ်း ၼႂ်းပိုၼ်ႉတီႈ ႁဵတ်းၼႆၶႃႈဢေႃႈ။ ၽႅၼ်ႇလိၼ်ဝႆပွၵ်ႈၵမ်းၼႆႉၼႆႉ သုၼ်ၵၢင်မၼ်းၼႆႉတႄႉၵေႃႈ ယူႇလိုၵ်ႉလူင်းၵႂႃႇၼႆႉ မွၵ်ႈ 6 မၢႆး ပေႃးဝႃႈဢဝ်ၵီႇလူဝ်ႇမႅတ်ႉမၼ်းဝႃႈၵေႃႈ 10 ၵီႇလူဝ်ႇမႅတ်ႉၶႃႈၼေႃႈ 6 လၵ်းၼၼ်ႉၶႃႈၼႃႇ။ ႁၢင်ႇၵႆၵၼ်တင်း မိူင်းၸူႇၼူဝ်ႇ ၸႄႈမိူင်းဢလႃးသၵႃႇ ဢလႃးသၵႃႇၼႆႉ မိူင်းဢမေႇရိၵႃႇၶႃႈၼေႃႈ ၵႂႃႇတၢင်းပွတ်းၸဵင်ႇႁွင်ႇဝၼ်းတူၵ်းၼႆႉ မွၵ်ႈ 370 ၵီႇလူဝ်ႇမႅတ်ႉၼႆၶႃႈ။ ပေႃးယဝ်ႉၵေႃႈ ႁၢင်ႇၵႆၵၼ်တင်း မိူင်းဝၢႆႉႁေႃးသ်ၼႆၼေႃႈ မိူင်းလူင်ၶွင်ယူႇၶရဵၼ်း ယူႇၶရဵၼ်းၸႂ်ႈၼႃႇ ယူႇၶွၼ်းၼႆၶႃႈၼႃႇ ၵႂႃႇတၢင်းပွတ်းဝၼ်းတူၵ်းၼႆႉ မွၵ်ႈ 250 ၵီႇလူဝ်ႇမႅတ်ႉ ဝႃႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽႅၼ်ႇလိၼ်ဝႆၼႆႉတႄႉၵေႃႈ မၼ်းပဵၼ်တၢင်းပွတ်းတွၼ်ႈ ဢၼ်တီႈၼမ်ႉၶႅင်ဢႃႇ ၵေႃႈ ပၢင်ႇလၢႆႇဝႃႈ ၼမ်ႉၶႅင်ဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈၼႃႇ။ ဢေႃႈ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃးထႅင်ႈၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈႁႂ်ႈၼႄၼေႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇႁဝ်းၶႃႈၵႆႉၵႆႉႁၼ်ၶၢဝ်ႇၶႃႈၼေႃႈ လွင်ႈၶဵင်ႈၶႅင် ဝူင်ႈၵၢင် ၸပၢၼ်ႇလႄႈတင်းၶႄႇၼႆႉၵေႃႈ မႃးႁႅင်းဝႆႉ ႁဵတ်းၸိူင်ႉၼႆၼေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 12 ပီ 2025 ၼႆႉၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၸပၢၼ်ႇၶဝ်ၼၼ်ႉ တေလႆႈဝႃႈၸိူင်ႉႁိုဝ် ၵႂၢမ်းတႆးႁဝ်းၶႃႈၼႆႉ ၵႂၢမ်းထႆးၼႆႉ ၶဝ်တေႁွင်ႉဝႃႈ ผิดหวัง ၼႆၶႃႈၼေႃႈ။ ၵႂၢမ်းတႆးႁဝ်းတႄႉၵေႃႈ တေလႆႈဝႃႈ ၸႂ်လဵၵ်ႉၵႂႃႇ တေလႆႈဝႃႈၼႆၶႃႈယူႇၼေႃႈ။ ႁဵတ်းသင်လႄႈဝႃႈၼၼ်ၼႆ ဝၢႆးသေထုၵ်ႇၺႃးၶႄႇၶဝ်ၼႆႉ လွၵ်ႇငိုတ်ႈလၢႆပွၵ်ႈလၢႆၵမ်း ၵူၺ်းၵႃႈဝႃႈ လူင်ပွင်ၸိုင်ႈဢမေႇရိၵၢၼ်ႇၼႆႉၵေႃႈ ဢမ်ႇမီးလွင်ႈတူင်ႉတိုၼ်ႇဢီႈသင်ၵႃႈႁိုဝ် ယဵၼ်ဝႆႉသီႇသီႇ ပဵၼ်ဝႆႉႁဵတ်းၸိူင်ႉၼႆၶႃႈဢေႃႈ။ ၼပ်ႉတင်ႈတႄႇၵိူတ်ႇၶိုၼ်ႈပၼ်ႁႃ ပတိၶၢတ်ႈၶႃႈၼေႃႈ ဝူင်ႈၵၢင် ၶႄႇလႄႈတင်းၸပၢၼ်ႇၶႃႈ တၢင်းၾၢႆႇၶႄႇၼႆႉၵေႃႈ လႆႈဢွၵ်ႇမႃးလွၵ်ႇငိုတ်ႈတေႃႇၸပၢၼ်ႇၼၼ်ႉ လၢႆပွၵ်ႈလၢႆၵမ်း ပေႃးယဝ်ႉၵေႃႈ လၢႆလွၵ်းလၢႆလၢႆး မိူၼ်ၸိူင်ႉၼင်ႇ လွင်ႈပိုၼ်ၽၢဝ်ႇၵိုတ်းတေႃႉဢဝ်ၶူဝ်းၵုၼ်ႇၵႃႉ ဢၼ်လုၵ်ႉမႃးတီႈပၢင်ႇလၢႆႇ သူင်ႇၶဝ်ႈတီႈမိူင်းၶႄႇဝႃႈ ယဝ်ႉၵေႃႈ ၵၢၼ်ပၼ်ၾၢင်ႉၵူၼ်းမိူင်း ႁႂ်ႈငိူင်ႉလွင်ႈဢွၵ်ႇၶၢဝ်းတၢင်းၵႂႃႇတီႈမိူင်းၸပၢၼ်ႇ ႁူမ်ႈပႃးထိုင်လၢႆလွင်ႈလႄႈ ၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ တၢင်းၾၢႆႇလူင်ပွင်ၸိုင်ႈဢမေႇရိၵၢၼ်ႇ ဢၼ်ပဵၼ်ဢူၺ်းလီ ဢၼ်ၸမ်ၸႂ်ၵၼ်တႄႉတႄႉဝႃႈဝႃႈ တင်းၸပၢၼ်ႇၼၼ်ႉၵေႃႈ ဢမ်ႇပေႃးဢွၵ်ႇမႃးလၢတ်ႈ မွၵ်ႇလၢတ်ႈၶေႃႈၵႂၢမ်းဢီႈသင် လွင်ႈၼႄၾၢင်ႁၢင်ႈဝႃႈ ၸုၵ်းမၼ်ႈယူႇၾၢႆႇၸပၢၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူင်ပွင်ၸိုင်ႈၸပၢၼ်ႇၼႆႉၼႆ ၶဝ်ၼႆႉၵေႃႈ တေလႆႈဝႃႈၸိူင်ႉႁိုဝ် ဢၼ် ผิดหวัง ၼၼ်ႉၶႃႈၼႃႇၼေႃႈ။ ၵႂၢမ်းတႆးၵေႃႈ ႁွင်ႉဝႃႈ ผิดหวัง ၵေႃႈၸွင်ႇမႅၼ်ႈၶႃႈ။ မိူၼ်ၸိူင်ႉၼင်ႇ ဢၼ်မုင်ႈမွင်း ဢၼ်ဝူၼ်ႉဝႆႉႁႅဝ်ၵေႃႈ မၼ်းဢမ်ႇပဵၼ်မႃးၼၼ်ႉၶႃႈၼႃႇ။ ၶဝ်ၼႆႉၵေႃႈ ႁူႉသိုၵ်းမိူၼ်ၼႆတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၽူႈယႂ်ႇၵူၼ်းလူင် တၢင်းၾၢႆႇလူင်ပွင်ၸိုင်ႈဢမေႇရိၵၢၼ်ႇၶဝ်ၼႆႉ ဢမ်ႇလႆႈဢွၵ်ႇမႃးၼႄၾၢင်ႁၢင်ႈ လွင်ႈဝႃႈ ၸုၵ်းမၼ်ႈယူႇၾၢႆႇၸပၢၼ်ႇပဵင်းပေႃး ပဵၼ်သမ်ႉဝႃႈ တေထုၵ်ႇၺႃးၶႄႇၼႆႉ လွၵ်ႇငိုတ်ႈလၢႆၸိူဝ်ႉလၢႆပိူင် လၢႆပွၵ်ႈလၢႆၵမ်းၵေႃႈယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ဢၼ်ပဵၼ်ၽူႈတႅၼ်းၸပၢၼ်ႇ ဢၼ်မီးဝႆႉယူႇတီႈဝဵင်းလူင်ဝေႃႇသျိင်ႇတၼ်ႇၼႆႉၵေႃႈ လႆႈႁဵၵ်ႈႁွင်ႉတေႃႇလူင်ပွင်ၸိုင်ႈဢမေႇရိၵၢၼ်ႇၼၼ်ႉၶႃႈၼႃႇၼေႃႈ ဝႃႈ ၶႅၼ်းတေႃႈ တိူဝ်းၽိူမ်ႉလွင်ႈၼႄၽၢင်ႁၢင်ႈ ယဝ်ႉၵေႃႈ လွင်ႈၸုၵ်းမၼ်ႈ လွင်ႈဝႃႈၵမ်ႉထႅမ်ပၼ်ႁႅင်း ယူႇၾၢႆႇၸပၢၼ်ႇ ႁႂ်ႈၵူၼ်းတင်းၼမ် ပေႃးလႆႈႁပ်ႉႁူႉ ၼမ်လိူဝ်သေဢၼ်ပဵၼ်ယူႇ ၼႂ်းဝၼ်းမိူဝ်ႈၼႆႉ ႁဵတ်းၸိူင်ႉၼႆဢေႃႈ။ လွင်ႈတီႈဢၼ်လူင်ပွင်ၸိုင်ႈဢမေႇရိၵၢၼ်ႇၼေႃႈ တီႈႁိူၼ်းႁေႃၶၢဝ် ႁူမ်ႈပႃးထိုင် ႁွင်ႈၵၢၼ်ၽွင်းလူင်ၾၢႆႇၼွၵ်ႈမိူင်း ဢမ်ႇပေႃးဢွၵ်ႇမႃးၼႄၽၢင်ႁၢင်ႈ ပၼ်ဢဵၼ်ပၼ်ႁႅင်း လူင်ပွင်ၸိုင်ႈၸပၢၼ်ႇ ယဝ်ႉၵေႃႈ ဢမ်ႇၼႄၽၢင်ႁၢင်ႈဝႃႈ ၸုၵ်းမၼ်ႈယူႇၾၢႆႇၸပၢၼ်ႇၼႆၼႆႉ ႁဵတ်းႁႂ်ႈၸပၢၼ်ႇၶဝ်ၵေႃႈ ၵႂၢင်ၼၼ်ႉၶႃႈၼႃႇ။ ယဝ်ႉၵေႃႈ မႆႈဢူၵ်းမႆႈၸႂ်ဝႆႉယူႇၶႃႈၼေႃႈ။ ဢမ်ႇဝႃႈတေပဵၼ်ၸပၢၼ်ႇၵေႃႈယဝ်ႉ ထႆႇဝၢၼ်ႇၵေႃႈယဝ်ႉ ႁဵတ်းၸိူင်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈၶူၼ်ႉၶႂႃႉၶဝ်ၼႆႉၵေႃႈ ႁၼ်ဝႃႈ လွင်ႈတီႈဢမေႇရိၵၢၼ်ႇ ဢမ်ႇပေႃးဢွၵ်ႇမႃးၼႄၽၢင်ႁၢင်ႈ တႅတ်ႈတႅတ်ႈလႅင်းလႅင်း ၼႂ်းပွၵ်ႈၵမ်းၼႆႉၵေႃႈ ၼႄႉၼွၼ်းၼႆၶႃႈၼေႃႈ။ မၼ်းၼႆႉၵေႃႈ တေၸၢင်ႈႁဵတ်းႁႂ်ႈ လွင်ႈယုမ်ႇယမ်ၼပ်ႉထိုဝ် ဢၼ်ၸပၢၼ်ႇၶဝ်မီးၼၼ်ႉ မၼ်းတေတိူဝ်း မီးလွင်ႈလႅၵ်ႈလၢႆႈၵႂႃႇ ႁဵတ်းၼႆၶႃႈ။ ပေႃးယဝ်ႉၵေႃႈ မၼ်းၸၢင်ႈပဵၼ်ထႅင်ႈဢၼ်ၼိုင်ႈ လွင်ႈၼႄၽၢင်ႁၢင်ႈ လွင်ႈၵၢၼ်မိူင်းတေႃႇထႆႇဝၢၼ်ႇ ႁဵတ်းၸိူင်ႉၼႆၼႆၶႃႈ။ ၵေႃႈၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉတႄႉၵေႃႈ ထႆႇဝၢၼ်ႇဝႃႈသင်ဝႃႈႁဵတ်းၼႆ ပိူၼ်ႈၽႂ်ၽႂ်ၵေႃႈႁူႉၵၼ်ၶႃႈၼေႃႈ ဝႃႈလူင်ပွင်ၸိုင်ႈဢမေႇရိၵၢၼ်ႇၼႆႉ ယူႇၾၢႆႇဝႃႈၵမ်ႉထႅမ်ဝႃႈ ႁၢင်ႈဝႃႈႁဵတ်းၸိူင်ႉၼႆၼၼ်ႉၼႃႇၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်သမ်ႉ ပဵၼ်ဝႆႉႁဵတ်းၸိူင်ႉၼႆၼႆလႄႈ ႁဵတ်းႁႂ်ႈဢၼ်ပဵၼ် လူင်ပွင်ၸိုင်ႈထႆႇဝၢၼ်ႇဝႃႈ လူင်ပွင်ၸိုင်ႈထႆႇဝၢၼ်ႇဝႃႈ ၸပၢၼ်ႇဝႃႈၼႆၵေႃႈ မႆႈၸႂ် မႆႈၸႂ် မႆႈၸႂ်ဝႆႉယူႇၼႆၶႃႈဢေႃႈ။ ၶေႃႈမုၼ်းၼႆႉတႄႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ဢၼ်ၼႆႉၶႃႈၼႃႇ ႁွင်ႈၵၢၼ်ၶၢဝ်ႇၶျွင်ႈ 3 ၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ပေႃးယဝ်ႉၵေႃႈ ႁွင်ႈၵၢၼ်ၶၢဝ်ႇဢၼ်ပဵၼ် Financial ၼႆၶႃႈၼေႃႈ Financial Times ၼႆၶႃႈဢေႃႈ ဢွၵ်ႇဝႆႉၼႆၶႃႈ။ ငဝ်းလၢႆးတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇထႅင်ႈၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈႁဵတ်းၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ လုၵ်ႉတီႈၼႆႈႁေလႄႈ တေယွၼ်းမႃးတူၺ်းၶၼ်ၶမ်းဢိတ်းၼိုင်ႈၼေႃႈ။ ႁဝ်းၶႃႈပီႈၼွင်ႉ ဢမ်ႇလႆႈထွမ်ႇၶၼ်ငိုၼ်းၶၼ်ၶမ်းမႃးၵေႃႈ ႁိုင်ယဝ်ႉၼေႃႈ။ ၶၼ်ၶမ်းၼႆႉ ၶိုၼ်ႈႁႃႉလူင်းႁႃႉ မွတ်ႇမိူဝ်ႈလဵဝ်ၼႆႉ ပၼ်ႁႃတေၶႃႈ တၢင်းပွတ်းတွၼ်ႈလႅၼ်လိၼ် ပေႃးမီးမႃးထႅင်ႈ ႁဵတ်းၸိူင်ႉၼင်ႇၼႆသေၵေႃႈၼႆႉ ငဝ်းလၢႆးၶၼ်ၶမ်းၶႃႈလူး လႅပ်ႈတေၶိုၼ်ႈထႅင်ႈယဝ်ႉယူဝ်ႉ ႁဵတ်းၼႆၼေႃႈ။ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉၼေႃႈ ပေႃးဝႃႈပဵၼ်ၶမ်းတႅင်ႁဝ်းၶႃႈ မီးသေၵႂႃႇၶၢႆၼႆ 1 ဝၢတ်ႇၼႆႉ တေၶၢႆလႆႈယူႇ 63,400 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ 63,500။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ ႁဝ်းၶႃႈတေၶၢႆလႆႈယူႇ 62,125 ပေႃးဝႃႈၵႂႃႇသိုဝ်ႉသမ်ႉ 64,300 ဝႃႈၼႆၶႃႈဢေႃႈ။ ၼႆႉၵေႃႈပဵၼ်ၶၼ်ၶမ်းၼႂ်းဝၼ်းမိူဝ်ႈၼႆႉ တေလႆႈဝႃႈလူင်းၶႃႈၼေႃႈ။ မိူဝ်ႈပွၵ်ႈၼိုင်ႈၼႆႉၼႆၵေႃႈ ယၢမ်ႈၶိုၼ်ႈထိုင် 68,000 ၸိူင်ႉၼႆ လူင်းၵွၼ်ႇၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ႁႅင်း ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။